မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁူမ်ႈၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈလီၾၢင်ႉ ၵၢၼ်ၵဵပ်းငိုၼ်းတွင်းၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၼႆႉၶႃႈ မီးၵူၼ်းၸႂ်ႉသိုဝ်ႇၼႅင်သၢၼ်ၵေႃႉၼိုင်ႈ ၶဝ်ၵေႃႈလႆႈမႃးတႅမ်ႈတၢင်ႇၼႄ လွင်ႈတၢင်းတီႈဢၼ်ၶဝ်လႆႈႁူပ်ႉထူပ်း ၶဝ်ၼၼ်ႉပဵၼ်ၵူၼ်းတီႈၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်း ပေႃးဝႃႈလႆႈငိုၼ်းမႃးယဝ်ႉ ၶဝ်ၵေႃႈၵဵပ်းဝႆႉၸိူင်ႉၼႆၼႃႇ။ လိူၵ်ႈလိူၵ်ႈၵမ်းၼၼ်ႉ ၶဝ်သမ်ႉၵႂႃႇၵဵပ်းဝႆႉတီႈႁေႃတီႈႁိူၼ်းၶဝ်ၼၼ်ႉၼႃႇၼေႃႈ ၺႃးပူၵ်ႇမႃးၵိၼ်ၼေႃႈ။ ပူၵ်ႇၼႆႉၵေႃႈ ၵိၼ်ငိုၼ်းၵႂႃႇသမ်ႉပေႃးယွၵ်းယွႆး မိူၼ်ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ငိုၼ်းဢၼ်ၺႃးပူၵ်ႇၶူပ်းၵိၼ်ၵႂႃႇၼၼ်ႉတႄႉၵေႃႈ မီးတင်ႈတႄႇမၢင်သၢဝ်း တေႃႇပေႃးထိုင်မၢင်ႁဵင် မၢင်မၢင်ၼႆႉၵေႃႈ ၺႃးၵိၼ်ၵႂႃႇတင်းၼမ်တင်းလၢႆယဝ်ႉ ႁဵတ်းၼႆၼႃႇ။ ဝၢႆးလင်သေ မၼ်းၼၢင်းလႆႈတႅမ်ႈတၢင်ႇၵႂႃႇၸိူင်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် လႄႈပၼ်တၢင်းၶႆႈၸႂ် ၸိူင်ႉၼႆတင်းၼမ်ၶႃႈၼေႃႈ။ မၢင်ၵေႃႉၵေႃႈ တိတ်းတေႃႇၵပ်းသိုပ်ႇတၢင်းပၢၼ်ႇတၢင်းယေးငိုၼ်းယဝ်ႉႁႃႉၼႆ ၶဝ်ၼႆႉၵေႃႈလၢတ်ႈဝႃႈ ဢဝ်ၵႂႃႇတိတ်းတေႃႇၵပ်းသိုပ်ႇတၢင်းပၢၼ်ႇဝႃႈသင်ဝႃႈၸိူင်ႉၼႆယဝ်ႉဝႃႈ ၵူၺ်းၵႃႈဝႃႈ တၢင်းပၢၼ်ႇၶဝ် ပိူၼ်ႈတေၵူတ်ႇထတ်းဝႃႈသင်ဝႃႈၸိူင်ႉၼႆႁေ လႅပ်ႈတေၸႂ်ႉၶၢဝ်းယၢမ်းပဵၼ်လိူၼ်ၸိူင်ႉၼႆယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼွၵ်ႈလိူဝ်သေၼၼ်ႉ ပိူၼ်ႈၵေႃႈမီးၵႂၢမ်းထၢမ်ၶႃႈၼေႃႈဝႃႈ ႁိုဝ်ႁႃႉလႄႈ သမ်ႉပူၵ်ႇမႃးၵိၼ်လႆႈၸိူင်ႉၼႆၼႆၵေႃႈ ၵဵပ်းဝႆႉၸိူင်ႉႁိုဝ်ႁဵတ်းၼႆၼေႃႈ။ ၶဝ်ၵေႃႈလၢတ်ႈဝႃႈ ငိုၼ်းၵွၼ်ႈၼႆႉၼႆႉၼႃႇ ၶဝ်ၵႂႃႇၵဵပ်းဝႆႉ ႁိုင် 3 လိူၼ်မွၵ်ႈၵႃႈၼၼ်ႉၵူၺ်း ၵူၺ်းၵႃႈဝႃႈ ၶဝ်သမ်ႉၵႂႃႇၵဵပ်းဝႆႉတီႈႁိမ်းသဝ်ၸိူင်ႉၼႆၼေႃႈ။ ဢဝ်သဝ်ႁိူၼ်းႁဵတ်းၼႆ ႁိူၼ်းၶဝ်ၵေႃႈသမ်ႉၶႂ်ႈၵဝ်ႇဝႆႉဢိတ်းၼိုင်ႈယဝ်ႉ ႁဵတ်းၸိူင်ႉၼႆလႄႈ တေပဵၼ်ယွၼ်ႉပိူဝ်ႈၼႆႁိုဝ်လႄႈႁိုဝ် ပူၵ်ႇၶိုၼ်ႈပူၵ်ႇမႃးၵိၼ်ငိုၼ်းၼႆႉၼႆ မၼ်းၼၢင်းၵေႃႈတွပ်ႇဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈၼႃႇ။ ၶၢဝ်ႇႁူဝ်ၼႆႉ ပေႃးမႃးထွမ်ႇတူၺ်းတႄႉ မိူၼ်ၸိူင်ႉဝႃႈပဵၼ်လွင်ႈလဵၵ်ႉလဵၵ်ႉၵူၺ်းၶႃႈၼႃႇ ၵူၺ်းၼႃႇၶႃႈ ဝူၼ်ႉဝႃႈပဵၼ်လွင်ႈယႂ်ႇၶႃႈဢေႃႈ။ တႃႇတေလႆႈငိုၼ်းမႃးၼႆႉ မၼ်းဢမ်ႇငၢႆႈၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈဢၼ်ၵဵပ်းငိုၼ်းဝႆႉတီႈလႂ်တၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈလႆႈယူႇယူႇႁေၾၢင်ႉတူၺ်းပၼ်ၶႃႈဢေႃႈ။ ယႃႇပေဢဝ်ဝႆႉႁိုင်ႁိုင်ႁေ ဢမ်ႇတူၺ်းႁေပွၵ်ႈၼႆၶႃႈၼေႃႈ။ ၵမ်းမႃး ၵူဝ်ပူၵ်ႇႁႃႉ ၵူဝ်မႅင်းႁႃႉ ၵူဝ်ႁၢင်ႈႁႃႉ ၸိူင်ႉၼႆ မႃးတွမ်မႃးၶူပ်းႁႂ်ႈၼႆၼႃႇ။ ပေႃးမႃးတွမ်မႃးလၢႆ မၼ်းပဵၼ်ႁၢင်ႈၶႃႈၼေႃႈ။ ပေႃးမႃးၶူပ်းႁႂ်ႈၼႆလႄႈ ၼႃႇၸႂ်ယဝ်ႉ ၸိူင်ႉၼႆၶႃႈဢေႃႈ။ လိူဝ်ႁဵတ်းၼၼ်ၶႃႈၼႃႇ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်လႆႈၸႂ်ဢဝ်ၶမ်းဢဝ်ငိုၼ်းၼႆႉ ၵႂႃႇၾင်ဝႆႉတီႈလိၼ် တႂ်ႈလိၼ်လႄႈ ၸိူင်ႉၼႆၵေႃႈ ၶႂ်ႈႁႂ်ႈၾၢင်ႉပႃးၶႃႈဢေႃႈ။ ယွၼ်ႉဝႃႈလိၼ်ၼႆႉ မၼ်းၸၢင်ႈသုတ်းၶၢႆႉၼေႃႈ။ ပေႃးဝႃႈၵႂႃႇၾင်ဝႆႉတႂ်ႈလိၼ်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလူး မိူဝ်ႈၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇၼႆႉၶႃႈၼႃႇ ဢလူဝ်ႇ ၼႂ်းတႂ်ႈလိၼ်ၼႆႉ မၼ်းမီးပဵၼ်လၢႆမဵဝ်းၶႃႈလူးၼေႃႈ။ ၵွပ်ႈၼၼ်လႄႈ ဢမ်ႇၸၢင်ႈလၢမ်းလႆႈ ၵူဝ်မၼ်းၶၢႆႉဝႃႈ ၵူဝ်မၼ်းၵႂႃႇတၢင်ႇတီႈတၢင်ႇတၢင်းပႅတ်ႈႁႂ်ႈၼႆ ၵူၼ်းတီႈဢၼ်လႆႈၸႂ်ဢဝ်ၶူဝ်းၶွင်မီးငိုၼ်းၶမ်းၼႆႉ ၾင်ဝႆႉတႂ်ႈလိၼ်ၵေႃႈ ႁႂ်ႈလႆႈပၼ်ၾၢင်ႉပႃး ႁႂ်ႈလႆႈၾၢင်ႉပႃးၼႆၶႃႈၼေႃႈ။ ၼႆႉၵေႃႈ မႆႈၸႂ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ငိုၼ်းၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ တႃႇတေႁႃလႆႈၼႆၶႃႈၼႃႇ။ ဢေႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ပီႈႁဝ်းၶႃႈ တႅမ်ႈမႃးၶႃႈၼေႃႈ ပီႈမူၼ်းႁဝ်းၶႃႈ တႅမ်ႈမႃး ပီႈၸၢႆးမူၼ်းၶႃႈၼေႃႈ။ မိူင်းၵူၼ်းလူင်ၼႆႉ ပေႉယူႇယၢပ်ႇတႄႉယဝ်ႉၶႃႈၼေႃႈ။ ယူႇမိူင်းႁဝ်းသမ်ႉ မီးပၢင်တိုၵ်း ပဵၼ်ပၢင်တိုၵ်းသိုၵ်းသိူဝ်မႃး မိူင်းပိူၼ်ႈသမ်ႉ သိုဝ်ႉၵိၼ်သိုဝ်ႉယူႇ တေႃႇဝတ်ႉတေႃႇဝႆႉ ၸႂ်ႈယဝ်ႉၶႃႈ။ ပေႃးဝႃႈမႃးဝူၼ်ႉၼႆၵေႃႈ ဝူၼ်ႉသမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ႁႅင်းၵၢၼ်ယၢၼ်မိူင်းၼႆၵေႃႈ ဢမ်ႇငၢႆႈငၢႆႈၼေႃႈ။ မိူဝ်ႈလဵဝ်ၼႆႉ လႆႈမႆႈၸႂ်လွင်ႈဝတ်ႉလွင်ႈဝႆၶႃႈၼႃႇ။ တေႃႇဝတ်ႉဝႆၵေႃႈ ဢမ်ႇပႆႇယဝ်ႉဢမ်ႇပႆႇတူဝ်ႈ တေမႃးၸိူင်ႉႁိုဝ်ထႅင်ႈၵေႃႈ ဢမ်ႇႁူႉၼႆၼေႃႈ။ မၢင်ၵေႃႉၵေႃႈ လႆႈမႆႈၸႂ်လွင်ႈၵၢၼ်လွင်ႈငၢၼ်းပႃးထႅင်ႈႁေ ၵႃႈယူႇၵႃႈၵိၼ်ၵူႈသမ်ႇသႅၼ်းပိူင် ႁမ်ႉပဵၼ်ငိုၼ်းပဵၼ်တွင်းမူတ်းၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ သင်ဝႃႈၶႂ်ႈၶႆႈၼႄလွင်ႈတူဝ်ထူပ်းတူဝ်ၸဝ်ႈၵဝ်ႇၸိူင်ႉႁိုဝ်ၼႆၵေႃႈ တွင်ႈတႃႇဢုပ်ႇဢူဝ်းၶႆႈၼႄၵၼ်မႃးလႆႈၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈ ပၼ်ႁႅင်းၸႂ်ပီႈၼွင်ႉႁဝ်းၶႃႈၵူႈၵေႃႉၶႃႈၼေႃႈ။ 1 မဵတ်ႉၼႆႉ မီးလၢႆပေႇလၢႆပႅၵ်ႉၶႃႈၼႄႇ။ 1 မဵတ်ႉၼႆႉ တေမီးယူႇမွၵ်ႈ 3 ပေႇပၢႆၼႆၶႃႈဢေႃႈ။ မႃးထႅင်ႈၶႃႈ ထွမ်ႇၶၢဝ်ႇပၼ်ႁႅင်းယူႇတႃႇသေႇၵူႈၶၢဝ်းယၢမ်းဢေႃႈၶႃႈ။ ယိၼ်းၸူမ်းၶႃႈ။ ငူးႁဝ်ႇသွင်ႁူဝ် မီးၸွတ်ႇမီးၸေး ဢၼ်ၼၼ်ႉပဵၼ်လွင်ႈတႄႉ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢွၵ်ႇဝႆႉၶႃႈဢေႃႈ။ ၵူၼ်းၼုမ်ႇတႆးႁဝ်းၼႆႉၵေႃႈ မီးၼမ်ႉၵတ်ႉယူႇၼႃႇ ၼႆၼေႃႈ။ သိုပ်ႇၶတ်းၸႂ်ၵႂႃႇ ၸႂ်ႈယဝ်ႉၶႃႈ လူဝ်ႇပၼ်ႁႅင်းၵၼ်ၶႃႈၼေႃႈ။ ႁႅင်းၸႂ်ဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းၼုမ်ႇတႆးၼေႃႈ ဢၼ်ၵတ်ႉၶႅၼ်ႇမၼ်းၵေႃႈမီးၼမ်ၼႃႇ ဢၼ်တႄႉမၼ်းၼႆႉ ဢၼ်လမ်ႇလွင်ႈမၼ်းတႄႉၵေႃႈ လူဝ်ႇလႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶူၺ်းသူၼ်းႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၼႃႇၶႃႈၼေႃႈ။ ပေႃးဝႃႈၶူၺ်းသူၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇၼၼ်ၵေႃႈ တိုဝ်ႉတၢႆၶဝ်ႈႁႃၵၼ်ၼႆၶႃႈ ဝူၼ်ႉဝႃႈမၼ်းပဵၼ်လွင်ႈလီၶႃႈၼေႃႈ ပၼ်ဢဵၼ်ပၼ်ႁႅင်းၵၼ်လႄႈ ၸိူဝ်းၼႆႉၼႆၶႃႈဢေႃႈ။ လီတႄႉယဝ်ႉၶႃႈၼေႃႈ ဝႃႈ မိူဝ်ႈလဵဝ် ၽေးသၽႃႇဝၵေႃႈ ၶႂ်ႈၵႅမ်ႈဝႆႉၶႃႈၼေႃႈ တီႈမိူင်းၶႄႇၼႆႉ ၺႃးၽေးသၽႃႇဝ ၶႂ်ႈႁႅင်းဝႆႉ ႁဵတ်းၼႆ ႁဵဝ်ၵေႃႈ တီႈၼႂ်းမိူင်းထႆး တွၼ်ႈၼိူဝ်လၢႆဝဵင်းၵေႃႈ မိူဝ်ႈလဵဝ်ၼႆႉ ပိူၼ်ႈပၼ်ၾၢင်ႉၶႃႈၼႃႇ တေႃႇပေႃးထိုင်ဝၼ်းထီႉ 1 ထီႉ 2 ၸိူဝ်းၼႆႉ တေၸၢင်ႈမီးၾူၼ်တူၵ်းၼႆဢေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉယူႇၾၢင်ႉၵိၼ်ၵၼ်ပႃးၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးတွၼ်ႈၼိူဝ်ၵေႃႈ တေမီးၵဵင်းမႂ်ႇ ၵဵင်းႁၢႆး မိူင်းပႄႉ မိူင်းၼၢၼ်ႈဝႃႈ မႄႈႁွင်ႈသွၼ်လႄႈ ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ တွင်ႈတၵ်ႉမႃးလႄႈၶႃႈ။ ယၢမ်ႈငိၼ်းၼၵႃးၵူၺ်း မီးလၢႆႁူဝ်။ ဢေႃႈ ၸႂ်ႈၶႃႈ။ မႃးထႅင်ႈၶႃႈၼေႃႈ။ ဢလူၺ်း ၵႃးၼၼ်ႉ ႁူဝ်မၼ်းတၼ်းတူၵ်းၵႂႃႇယဝ်ႉ ၼၼ်ႉၼေႃႈ။ ၸႂ်ႈယဝ်ႉၶႃႈ ၼင်ႇႁၼ်တီႈၼႂ်းၶႅပ်းႁၢင်ႈၼၼ်ႉၼေႃႈ ၸႂ်ၵႅၼ်ႇတၢင်ၸဝ်ႈမၼ်းၼႃႇၼႆၶႃႈၼႃႇ။ ထၢင်ႇတႄႉ တၢင်းလင်ၼၵ်းၼႃလႄႈ ၸၢင်ႈ ၼၼ်ႉယဝ်ႉၶႃႈ တေလႆႈဝႃႈၵၢမ်ႇလီၶႃႈၼေႃႈ။ ၸဝ်ႈမၼ်းၼႆႉၼႆႉ လွတ်ႈၵႂႃႇၶႃႈၼႃႇ တေလႆႈဝႃႈ သွၼ်ဝႃႈ ၵုသူဝ်ႇၵၢမ်ႇလီတႄႉတႄႉၶႃႈဢေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇလႄႈ ၸႂ်ထွမ်ႇၶၢဝ်ႇလွၵ်ႈမိူင်းဢေႃႈၶႃႈ။ ယိၼ်းၸူမ်းၶႃႈ။ မႃးထႅင်ႈ ၵူၼ်းတႆး ၸႂ်ႉယႃႈယႃသိတ်းသေ လူႉသဵင်ႈၵႂႃႇမီးတင်းၼမ်။ ဢူဝ်ႈ ၸႂ်ႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈၸႂ်ဢမ်ႇလီၸွမ်းၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ မၼ်းၸိူင်ႉၼင်ႇဝႃႈၶႃႈၼေႃႈ လွင်ႈႁဵတ်းၵၢၼ်ႁဵတ်းငၢၼ်းၼႆႉ မၼ်းၵေႃႈလႆႈဢဝ်သၢႆၸႂ် လႅၵ်ႈဢဝ်ဢၼ်ဝႃႈၼၼ်ႉၼေႃႈ တႃႇတေလႆႈငိုၼ်းမႃးၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ငိုၼ်းတူႉတေမိူၼ်ၸိူင်ႉႁိုဝ်ဝႆႉၶႃႈၼေႃႈ ၾၢင်ႁၢင်ႈမၼ်း။ ငိုၼ်းတူႉၼႆႉ ပေႃးဝႃႈၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ဢၼ်ၵႆႉဢွၵ်ႇမႃးၼႆႉၶႃႈၼႃႇ မိူဝ်ႈၼိုင်ႈလႄႈမိူဝ်ႈၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ ႁဝ်းၶႃႈသမ်ႉတေလႆႈႁဵတ်းႁိုဝ် ပိူဝ်ႈတႃႇတေလွတ်ႈၼႆလႄႈ ႁဝ်းလူဝ်ႇတူၺ်းငိုၼ်းတႄႉ ႁႂ်ႈႁဝ်းၶႃႈႁူႉဝႃႈ ငိုၼ်းတႄႉၼႆႉ ၸေႈမၼ်းမိူၼ်ႁိုဝ် ၾၢင်ႁၢင်ႈမၼ်းမိူၼ်ႁိုဝ် ႁဵတ်းၼႆ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈဢဝ်ငိုၼ်းမႃးၸၢႆႇၸူးႁဝ်း ၾၢင်ႁၢင်ႈမၼ်းဢမ်ႇမိူၼ်ငိုၼ်းတႄႉ ဢၼ်ႁဝ်းၶႃႈၵႆႉၸႂ်ႉၸၢႆႇယူႇၵူႈဝၼ်းၼႆၵေႃႈ ႁႂ်ႈႁဝ်းထၢင်ႇထိူမ်ဝႆႉၵွၼ်ႇၼႃႇဝႃႈ ပဵၼ်ငိုၼ်းတူႉယူႇၼႆ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းတူႉၼႆႉ ၵူၼ်းဢၼ်ပိူၼ်ႈႁဵတ်းဢွၵ်ႇၶိုင်ပွင်ဝႃႈ သင်ဝႃႈၸိူင်ႉၼႆ ၶဝ်ၵေႃႈမေႃၼႃႇၶႃႈၼႃႇ။ ၼိုင်ႈပွၵ်ႈၵေႃႈ မၼ်းသမ်ႉမီးၾၢင်ႁၢင်ႈတီႈပႅၵ်ႇပိူင်ႈၵၼ် ႁဵတ်းၼႆၶႃႈၼႄႇ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈ။ ပီႈၼွင်ႉႁဝ်းၶႃႈၵေႃႈ လႆႈတီႈပႆၾေႃးလူဝ်း တိတ်းတၢမ်းၶႃႈ တၢင်းႁိူၼ်းသီလိူင်ၵေႃႈ ယွၼ်းမေႃၶွင်ႉၵူႈၵေႃႉၶႃႈၼႃႇ။ ၶေႃႈၵႂၢမ်းဢၼ်ပီႈၼွင်ႉၶႃႈသူင်ႇမႃးတၢင်းႁိူၼ်းသီလိူင်ၼႆႉ ၶႃႈၵေႃႈတေဢဝ်မႃးဢၢၼ်ႇပၼ် ဢၢၼ်ႇဢွၵ်ႇလၢႆးၵၢၼ်ပၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။